မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၶႄႇတေသူင်ႇၶိူင်ႈလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် ၶိုၼ်ႈၼိူဝ်လုၵ်ႈလိူၼ်။ ပေႃးယဝ်ႉၵေႃႈ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်းပိုၼ်း လွင်ႈတူင်ႉၼိုင်လဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ်ၶႄႇၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၶႄႇ မီးလွင်ႈႁၢင်ႈႁႅၼ်း ပိူဝ်ႈတႃႇတေသူင်ႇၶိူင်ႈလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် ဢၼ်မီးၸိုဝ်ႈဝႃႈ ၶျၢင်ႇဢိူဝ်ႇ 7 ၼႆႉ ၶိုၼ်ႈၼိူဝ်လုၵ်ႈလိူၼ် ၼႂ်းပီ 2026 ၼႆႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီသူၼ်ၸႂ်ဝႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ပိုၼ်ၽၢဝ်ႇၶိင်ႇၶၢဝ်းယၢမ်းမႃးယဝ်ႉၼႆၶႃႈ။ လႆႈႁူႉဝႃႈ ဢၼ်တေပွႆႇၶိုၼ်ႈၼႆႉၶႃႈၼႃႇ တေပဵၼ်ၽွင်းလိူၼ်ထူၼ်ႈ 11 ဢမ်ႇၼၼ်ၵေႃႈ လိူၼ်ထူၼ်ႈ 8 ၼႆၶႃႈဢေႃႈ။ ၶိုၼ်ႈယူႇတီႈဝႃႈ ၶိူင်ႈၸႂ်ႉၶူဝ်းတိုဝ်းၼႆႉ မီးလွင်ႈၽွမ်ႉတူဝ်ႈတၼ်း မိူဝ်ႈလႂ်ဝႆးၵႃႈႁိုဝ်ၼႆၼၼ်ႉယဝ်ႉၶႃႈ။ ပိုၼ်ႉတီႈဢၼ်တေပွႆႇၼႆႉတႄႉၵေႃႈ လႆႈႁူႉဝႃႈပဵၼ်တီႈ ဝဵၼ်ၶျၢင် ယူႇၼိူဝ်ၵုၼ်ႁၢႆလမ် မိူင်းၶႄႇၼႆၶႃႈ။ တေၸႂ်ႉၶိူင်ႈမၢၵ်ႇၼူၾႆးလူင် လွင်ႉမၢတ်ႉၶျ် 5 ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၶိူင်ႈၸႂ်ႉၶူဝ်းတိုဝ်းၼႂ်းပွၵ်ႈၵမ်းၼႆႉ တေမီးၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈမီးၶိူင်ႈလဵပ်ႈႁဵၼ်းဢႃႇၵႃႇသလမ်းလဵဝ်ၵၼ်ၼၼ်ႉၵူၺ်း။ ၵူၺ်းၵႃႈဝႃႈ တေမီးပႃးၶိူင်ႈၸႂ်ႉၶူဝ်းတိုဝ်း တၢင်ႇၸိူဝ်ႉတၢင်ႇပိူင်ပႃးႁူမ်ႈယဝ်ႉၵေႃႈ တေမီးယူႇမွၵ်ႈ သီႇတွၼ်ႈသီႇဢၼ်ၸိူဝ်းၼႆႉၼႆၶႃႈ။ တေမီးၶိူင်ႈလဵပ်ႈႁဵၼ်းပၼ်ႇလဵပ်ႈၶႃႈ။ ဢၼ်ၼႆႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်း သူင်ႇသၼ်ယၢၼ်းလႅင်း ပေႃးယဝ်ႉၵေႃႈ ဢဝ်ၶေႃႈမုၼ်း ယူႇတီႈၼိူဝ်သုင်ႁဵဝ်ႇၵေႃႈ ဢဝ်ၶေႃႈမုၼ်း ႁဵတ်းၸိူင်ႉၼႆၶႃႈၼႃႇ။ ထႅင်ႈဢၼ်ၼိုင်ႈသမ်ႉၼႆႉ ပဵၼ်ၶိူင်ႈလဵပ်ႈႁဵၼ်း ဢၼ်လူင်းၵိုတ်းၶႃႈ လႅၼ်ႇတႃႇၼႆၶႃႈ။ ဢေႃႈ ၼႆႉသမ်ႉတေလူင်းၵိုတ်းၼိူဝ်ပိုၼ်ႉၽိဝ်လုၵ်ႈလိူၼ်ၼႆၶႃႈ။ ထႅင်ႈဢၼ်ၼိုင်ႈသမ်ႉၼႆႉ ပဵၼ်ၵႃးလဵပ်ႈႁဵၼ်း ရူဝ်ႇဝႃႇၼႆၶႃႈ။ ဢၼ်ၼႆႉသမ်ႉတေလႅၼ်ႈသေၵေႃႈ ၵူတ်ႇထတ်းပိုၼ်ႉၽိဝ်ႁွပ်ႈႁွပ်ႈၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၼႆဢေႃႈ။ ထႅင်ႈဢၼ်ၼိုင်ႈသမ်ႉ ပဵၼ်ၶိူင်ႈလဵပ်ႈႁဵၼ်းလဵၵ်ႉလဵၵ်ႉဢွၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်ၶိူင်ႈၸၢၵ်ႈတီႈဢၼ်ၸၢင်ႈၵျွၵ်ႉဝႅၼ် ဢမ်ႇၼၼ်ၵေႃႈ မိၼ်ၶဝ်ႈၵႂႃႇလႆႈတီႈၼႂ်းလုၵ်းလုမ်ၼိူဝ်လုၵ်ႈလိူၼ်ၼၼ်ႉလႆႈ ႁဵတ်းၸိူင်ႉၼႆၶႃႈၼႃႇ။ ပိူဝ်ႈတႃႇၵႂႃႇႁႃတီႈဢၼ်ဢွၵ်ႇၼမ်ႉၶႅင်ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ယိူင်းဢၢၼ်းယိူင်းမၢႆ တေၵႂႃႇတီႈလႂ်ၵေႃႈ တေၵႂႃႇတီႈပွတ်းတွၼ်ႈတႂ်ႈၶွင်လုၵ်ႈလိူၼ်ၼႆၼၼ်ႉယဝ်ႉၶႃႈဢေႃႈ။ လႆႈႁူႉဝႃႈ ၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ဢၼ်ၼႆႉၶႃႈ ၶႃႈလၢမ်းဝႃႈ တေၵႂႃႇလူင်းၵိုတ်းၼႂ်းတီႈႁိမ်းႁွမ်းၶွပ်ႇလုၵ်းလုမ် ၶျဵၼ်ႇၶႅၼ်ႇတၼ်ႇၼႆဢေႃႈ။ ၼႆႉၵေႃႈပဵၼ်ပိုၼ်ႉတီႈ တီႈဢၼ်မီးသၢႆႁိူဝ်ႈလႅင်း ဢၼ်လုၵ်ႉမႃးတီႈလုၵ်ႈတႃဝၼ်းၼႆႉ သွင်ႇထိုင်ၵူႈၶၢဝ်းယၢမ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ တီႈၵူၼ်ႈလုၵ်းလုမ်ၼၼ်ႉတႄႉၵေႃႈ မၼ်းၵေႃႈလပ်းသိင်ႇပိုတ်ႇၽိုတ်ႇ ပေႃးယဝ်ႉၵေႃႈ ၵတ်းႁႅင်းဝႆႉၸိူင်ႉၼႆဢေႃႈ။ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈ ယိူင်းဢၢၼ်းပိူဝ်ႈတႃႇၸွမ်းႁႃၼမ်ႉၶႅင် ၼႂ်းပိုၼ်ႉတီႈငဝ်းၼိူဝ်လုၵ်ႈလိူၼ် PSR ၼၼ်ႉယဝ်ႉၼႆၶႃႈ။ ပိူဝ်ႈတႃႇယိုၼ်ယၼ်ဝႃႈ ၼိူဝ်လုၵ်ႈလိူၼ်ၼၼ်ႉ မီးဝႆႉၶူဝ်းႁႄႈၶူဝ်းတိုၼ်း ၾိင်ႈတိုၼ်းသၽႃႇဝ တွၼ်ႈတႃႇသၢင်ႈပိုၼ်ႉတီႈဢၼ်ၸၢင်ႈယူႇသၢင်ႈသဝ်းလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈ ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈႁူမ်ႈမိုဝ်း။ ၶၢဝ်းတၢင်းပွၵ်ႈၵမ်းၼႆႉ ၶႄႇဢမ်ႇလႆႈၵႂႃႇႁင်းၵူၺ်းၵေႃႉလဵဝ်ၶႃႈ။ ၵူၺ်းၵႃႈဝႃႈ မီးလွင်ႈႁူမ်ႈ ၶိူင်ႈၸႂ်ႉၶူဝ်းတိုဝ်းၾၢႆႇပၢႆးသၢႆႈဝႃႈသင်ဝႃႈၸိူင်ႉၼႆ လုၵ်ႉတၢင်ႇတီႈတၢင်ႇမိူင်းမႃးပႃးၶႃႈ။ ႁူမ်ႈပႃးထိုင်ၶိူင်ႈၸႂ်ႉၶူဝ်းတိုဝ်း ဢၼ်လုၵ်ႉမႃးတီႈရတ်ႉသျႃး ႁဵတ်းၸိူင်ႉၼႆၶႃႈဢေႃႈ။ လႄႈတၢင်ႇမိူင်းလႄႈၸိူင်ႉၼႆပႃး မိူင်းလႂ်လၢႆလၢႆတႄႉၵေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢမ်ႇႁၼ်တႅမ်ႈဝႆႉပႃးၶႃႈ။ ပိူဝ်ႈတႃႇႁၢင်ႈႁႅၼ်းလွင်ႈၽွမ်ႉတူဝ်ႈတၼ်း ၶူင်းၵၢၼ်ပိုၼ်ႉတီႈ သတေးသျိၼ်း ၶူၼ်ႉၶႂႃႉ လဵပ်ႈႁဵၼ်းလွင်ႈလုၵ်ႈလိူၼ် ILRS တီႈဢၼ်ၶႄႇလႄႈတင်းရတ်ႉသျႃး ပဵၼ်ၽူႈဢွၼ်ၼမ်းဝႆႉၼၼ်ႉ ၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တေလႆႈဝႃႈပဵၼ်လွင်ႈၶႄႉၶႅင်ႇၵၼ်ၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆ ႁဝ်းၶႃႈၵေႃႈတေႁၼ်လႆႈဝႃႈ တၢင်းၾၢႆႇၼႃႇသႃႇၶႃႈၼေႃႈ ၵေႃႈလႆႈသူင်ႇၵူၼ်းၶိုၼ်ႈၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶႄႇၵေႃႈ ႁၢင်ႈႁႅၼ်းတေသူင်ႇၶိုၼ်ႈၵႂႃႇယဝ်ႉၼႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေပဵၼ်ၸိူင်ႉႁိုဝ်ၼႆၼၼ်ႉတႄႉ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈပိုၼ်း လွင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ၶႄႇဢိတ်းၼိုင်ႈၶႃႈၼေႃႈ။ တေလႆႈဝႃႈ တႄႇမီးမႃးၼႆႉ ၸဵမ်မိူဝ်ႈၽွင်းပီၶရိတ်ႉ 1950 တေႃႇထိုင် 1960 ၼႆၼေႃႈ မၼ်းတေမီးပဵၼ်တွၼ်ႈပဵၼ်တွၼ်ႈၶႃႈ။ မိူဝ်ႈၽွင်းၼၼ်ႉၼႆႉ မိူဝ်ႈတႄႇတႄႇမၼ်းၼႆႉၶႃႈ မၼ်းၵေႃႈလုၵ်ႉမႃးတီႈ ၶျိၼ်ႇၶျဝိၼ်ႇၶျိၼ်ႇၼႆၶႃႈဢေႃႈ။ ပဵၼ်ၽူႈလဵပ်ႈႁဵၼ်း လႄႈ ၽူႈတူင်ႉၼိုင် ဢႃႇၵႃႇသၵၢင်ႁၢဝ် တီႈဢၼ်ယၢမ်ႈႁဵတ်းၵၢၼ်တီႈမိူင်းဢမေႇရိၵႃး ၵူၺ်းၵႃႈဝႃႈ ထုၵ်ႇလိုပ်ႈလမ်းဢွၵ်ႇႁႅဝ်ၵေႃႈ ႁႂ်ႈပွၵ်ႈၶိုၼ်းမိူင်းၶႄႇ မိူဝ်ႈၽွင်းပၢၼ်ပၢင်တိုၵ်းယဵၼ်ၼၼ်ႉၼႆၶႃႈ။ မၼ်းၸၢႆးၼႆႉၶႃႈၼေႃႈ ၵေႃႈတေလႆႈဝႃႈပဵၼ်ၽူႈတီႈဢၼ်ဝၢင်းလၵ်းထၢၼ် ထႅၵ်ႉၼူဝ်ႇလူဝ်ႇၵျီႇ လွင်ႈလိပ်းႁဵၼ်းဢႃႇၵႃႇသၵၢင်ႁၢဝ် ၵေႃႈဝႃႈလႆႈၸိူင်ႉၼႆၶႃႈဢေႃႈ။ ထိုင်မႃး 1956 ၶႃႈ ၵေႃႇတင်ႈႁွင်ႈၵၢၼ်လူင်ၾၢႆႇလိပ်းႁဵၼ်းၶူၼ်ႉၶႂႃႉ လွင်ႈၶိူင်ႈဢႃႇၵႃႇသၵၢင်ႁၢဝ်ၼႆၶႃႈ။ လွင်ႈၸွႆႈထႅမ်ဢၼ်လုၵ်ႉမႃးတီႈသူဝ်ႇဝီႇယႅတ်ႉၼႆၶႃႈၼေႃႈ မိူဝ်ႈၽွင်းတႄႇတႄႇမၼ်းၼႆႉၶႃႈ ၶႄႇၼႆႉၵေႃႈလႆႈႁပ်ႉထႅၵ်ႉၼူဝ်ႇလူဝ်ႇၵျီႇ R2 ၼႆၶႃႈၼေႃႈ ဢၼ်လုၵ်ႉမႃးတီႈသူဝ်ႇဝီႇယႅတ်ႉၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၶႄႇၶဝ်ၵေႃႈမီးလွင်ႈလိပ်းႁဵၼ်းၶူၼ်ႉၶႂႃႉ ၶူင်သၢင်ႈပူၵ်းပွင်ႁဵတ်းဢွၵ်ႇမႃးထႅင်ႈၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈတူင်ႉၼိုင် လႄႈ လွင်ႈဢွင်ႇမၢၼ် မိူဝ်ႈၽွင်းပီၶရိတ်ႉ 1970 တေႃႇထိုင် 1990 ၶႃႈ။ မိူဝ်ႈၽွင်း 1970 ၼၼ်ႉၶႃႈ တူင်ႇၾၢင်ႁူင်ၼိုင်ႈၼႆၼေႃႈ ၶႄႇၶဝ်ၼႆႉၵေႃႈလႆႈသူင်ႇလၢဝ်ထဵမ် ႁူၺ်ႇႁႅၵ်ႈၶႃႈၼႃႇ ၶိုၼ်ႈလိပ်းႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ်သေၵေႃႈ ဢွင်ႇမၢၼ်ၶႃႈ။ ႁဵတ်းႁႂ်ႈယဵၼ်းပဵၼ်မိူင်းထီႉႁႃႈၶွင်လူၵ်ႈ တီႈဢၼ်မီးလၢဝ်ထဵမ်လၢဝ်ပွမ်ပဵၼ်ၶွင်တူဝ်ၸဝ်ႈၵဝ်ႇၶႃႈ။ ပေႃးယဝ်ႉၵေႃႈ မီးပႃးသဵင်ၽဵင်းၵႂၢမ်းသဵင်လင်လူင်ဝႆႉၼိူဝ်ဢႃႇၵႃႇသၵၢင်ႁၢဝ်မိူဝ်ႈၽွင်းၼၼ်ႉၶႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈၽွင်းပီ 1975 ၶႃႈ ၶႄႇၼႆႉၵေႃႈ မီးလွင်ႈဢွင်ႇမၢၼ် ၼႂ်းတွၼ်ႈၶွင်ၵၢၼ်သူင်ႇလၢဝ်ထဵမ်လၢဝ်ပွမ် ၶိုၼ်ႈၵႂႃႇလႄႈ လူင်းမႃးၶိုၼ်းၼႂ်းလူၵ်ႈလုမ်ႈၾႃႉလႆႈၶႃႈ။ ပဵၼ်ထႅၵ်ႉၼူဝ်ႇလူဝ်ႇၵျီႇ တီႈဢၼ်လမ်ႇလွင်ႈတွၼ်ႈတႃႇ သူင်ႇမၼုတ်ႉသႃႉၵူၼ်းၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ၼႂ်းဢၼႃႇၵၢတ်ႈမိူဝ်းၼႃႈၼႆဢေႃႈ။ ၵမ်းၼႆႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပၢၼ်ၵူၼ်းၼႆၶႃႈၼေႃႈ ၵူၼ်းလႄႈ ၵူၼ်းဢၼ်ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် လႄႈ သတႄးသျိၼ်းၶႃႈၼေႃႈ သထႃႇၼီႇပိုၼ်ႉတီႈ ဢႃႇၵႃႇသၵၢင်ႁၢဝ် ၼႂ်းပီ 2020 တေႃႇထိုင် ၽွင်းယၢမ်းမိူဝ်ႈလဵဝ်ၶႃႈ။ မိူဝ်ႈၽွင်းပီ 2003 ၼၼ်ႉၶႃႈ ယၢင်ႇလီႇဝူၺ်ႇၼႆႉ ၶႄႇၼႆႉၵေႃႈလႆႈသၢင်ႈပိုၼ်းၶႃႈၼေႃႈ သူင်ႇမၼုတ်ႉသႃႉၵူၼ်းၵေႃႉႁႅၵ်ႈ ၶိုၼ်ႈၵႂႃႇၸွမ်းၶိူင်ႈလိပ်းႁဵၼ်းဢႃႇၵႃႇသ ဢၼ်မီးၸိုဝ်ႈဝႃႈ သျႅၼ်ႇၸူဝ်း 5 ၶႃႈ။ ႁဵတ်းႁႂ်ႈၶႄႇယဵၼ်းပဵၼ်မိူင်းထီႉသၢမ်ၶွင်လူၵ်ႈၶႃႈ။ သိုပ်ႇသေ ရတ်ႉသျႃး လႄႈတင်းဢမေႇရိၵၢၼ်ႇၶႃႈၼေႃႈ တီႈဢၼ်သူင်ႇၵူၼ်းၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် လႆႈလူၺ်ႈတူဝ်ၸဝ်ႈၵဝ်ႇၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးပီ 2011 တေႃႇထိုင်ပီ 2022 ၼႆႉၶႃႈ ၶႄႇၶဝ်ၼႆႉၵေႃႈလႆႈသၢင်ႈ ၶဝ်ႁွင်ႉဝႃႈ သထႃႇၼီႇ သတႄးသျိၼ်းၶႃႈၼေႃႈ ပိုၼ်ႉတီႈဢဝၵၢတ်ႇ ပိုၼ်ႉတီႈဢႃႇၵႃႇသၵၢင်ႁၢဝ် ထဵၼ်းၵူင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တႄႇတီႈဢၼ်လဵၵ်ႉလဵၵ်ႉဢွၼ်ႇႁႄႉၼႆၶႃႈၼႃႇ တေႃႇထိုင်မိူဝ်ႈလဵဝ်ၼႆႉ ၶႄႇၵေႃႈမီးပိုၼ်ႉတီႈလိပ်းႁဵၼ်းဢႃႇၵႃႇသၵၢင်ႁၢဝ် ထႃႇဝရႃႉ တီႈဢၼ်မီးၵူၼ်းလိပ်းႁဵၼ်းဢႃႇၵႃႇသၵၢင်ႁၢဝ် ယူႇသဝ်းဝႆႉယူႇတႃႇသေႇ ၵူႈၶၢဝ်းယၢမ်းယဝ်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈတူင်ႉၼိုင်လိပ်းႁဵၼ်းလုၵ်ႈလိူၼ်လႄႈ လၢဝ်ဢင်းၵၢၼ်း ၶျၢင်ႇဢိူဝ်ႇ လႄႈ ထဵၼ်ႇဝဵၼ်ႇၼႆဢေႃႈ။ ၶျၢင်ႇဢိူဝ်ႇ တၢင်းၾၢႆႇၶႄႇၶႃႈ ဢွင်ႇမၢၼ်ၼႂ်းတွၼ်ႈၶွင်ၵၢၼ်သူင်ႇၶိူင်ႈလိပ်းႁဵၼ်းဢႃႇၵႃႇသၵၢင်ႁၢဝ် ၵႂႃႇလူင်းၵိုတ်းၼိူဝ်လုၵ်ႈလိူၼ် တၢင်းၾၢႆႇလပ်းသိင်ႇ တၢင်းၾၢႆႇတၢင်းလင်ၶွင်လုၵ်ႈလိူၼ် ပဵၼ်ပွၵ်ႈၵမ်းႁႅၵ်ႈၶွင်လူၵ်ႈၶႃႈၼေႃႈ။ မိူဝ်ႈၽွင်းၶျၢင်ႇဢိူဝ်ႇ 4 လႄႈ မိူဝ်ႈလဵဝ် ၶျၢင်ႇဢိူဝ်ႇ 6 ၼႆၶႃႈၼေႃႈ ယင်းၵဵပ်းၶေႃႈမုၼ်း ၾၢႆႇတၢင်းလင်ၶွင်လုၵ်ႈလိူၼ်ၼၼ်ႉ မႃးလိပ်းႁဵၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ထဵၼ်ႇဝိၼ်ႇ 1 ၶႃႈ။ ၶႄႇသူင်ႇၶိူင်ႈလိပ်းႁဵၼ်း ဢႃႇၵႃႇသၵၢင်ႁၢဝ် ၵႂႃႇလူင်းၵိုတ်း ယဝ်ႉၵေႃႈပွႆႇၵႃးလိပ်းႁဵၼ်းၼိူဝ်လၢဝ်ဢင်းၵၢၼ်း လႆႈဢွင်ႇမၢၼ် ၼႂ်းတွၼ်ႈတူင်ႉၼိုင်ၶတ်းၸႂ်ပွၵ်ႈၵမ်းႁႅၵ်ႈ ၸိူင်ႉၼႆၶႃႈဢေႃႈ။ ပဝ်ႉမၢႆသိုပ်ႇၵႂႃႇတႄႉၵေႃႈၼႆ သူင်ႇမၼုတ်ႉသႃႉၵူၼ်းၼႆႉ ၵႂႃႇယဵပ်ႇၼိူဝ်လုၵ်ႈလိူၼ် ဢွၼ်တၢင်းပီ 2030 ၶႃႈ။ ပေႃးယဝ်ႉၵေႃႈ လွင်ႈတူင်ႉၼိုင် ၶျၢင်ႇဢိူဝ်ႇ 7 ၼႆႉ ဢၼ်တီႈတေၸတ်းႁဵတ်းၶိုၼ်ႈၼႂ်းပၢႆပီၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ လွင်ႈတူင်ႉၼိုင်ပိုၼ်းၶွင်ၶႄႇၼႆႉ ၼႄႁႂ်ႈႁၼ်ဝႃႈ မီးလွင်ႈတၢင်းၶတ်းၸႂ်တႄႉတႄႉ ယဝ်ႉၵေႃႈ ၶတ်းၸႂ်လႆႈၼင်ႇဝႆးၽႆး ပေႃးယဝ်ႉၵေႃႈ မီးလွင်ႈၶိုၼ်ႈယႂ်ႇမႂ်ႇသုင်မႃး ဝႆးတႄႉတႄႉဝႃႈဝႃႈ ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သိၼ်ႁူဝ် ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈၸိုဝ်ႈသဵင်ထွႆႈၵႂၢမ်းမၢင်ဢၼ်ၼႆ သင်ဝႃႈမၼ်းပေႃးၸႅင်ႈလႅင်းလီႁႃႉသင်ႁႃႉၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ မၼ်းပွင်ႇဝႃႈ ၶိူင်ႈတီႈဢၼ်ပိူၼ်ႈၸႂ်ႉတိုဝ်းၼႆႉ မၼ်းၵေႃႈမီးလၢႆလၢႆမဵဝ်း လၢႆလၢႆသဵၼ်ႈၼႆၶႃႈၼေႃႈ။ သေၵေႃႈ လွင်ႈတီႈဢၼ်ၶဝ်ၶိုၼ်ႈလိပ်းႁဵၼ်းၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ မၼ်းသမ်ႉတေမီးလၢႆလၢႆတွၼ်ႈ မိူၼ်ၸိူင်ႉၼင်ႇ ဢၼ်ၶဝ်ၶိုၼ်ႈၵႂႃႇလိပ်းႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ် ၵႂႃႇႁဵတ်းဝႆႉႁူင်းလိပ်းႁဵၼ်းႁႄႉၼႆၼႃႇ သတႄးသျိၼ်းၼႆၼၼ်ႉၶႃႈၼႃႇ။ ဢၼ်ၼၼ်ႉႁေ တွၼ်ႈၼိုင်ႈႁေ ပေႃးယဝ်ႉၵေႃႈ ဢၼ်တေၵႂႃႇတီႈၼိူဝ်လိူၼ်ၼႆႉ သမ်ႉပဵၼ်တွၼ်ႈၼိုင်ႈႁေ ပေႃးယဝ်ႉၵေႃႈ တေၵႂႃႇထႅင်ႈတီႈလၢဝ်ဢင်းၵၢၼ်းၼႆႉ သမ်ႉတွၼ်ႈၼိုင်ႈႁေ ႁဵတ်းၼႆၶႃႈၼႄႇ။ ဢူဝ်းႁူဝ်း ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉၽွင်ႈ ၸွင်ႇလီတိုၼ်ႇတဵၼ်ႈႁႃႉ။ လွင်ႈၵႂႃႇၼိူဝ် လိူၼ်ၼိူဝ်လၢဝ်ၼႆႉ မၼ်းၸႂ်ႈလွင်ႈၵႆတူဝ်ႁဝ်းၶႃႈ သိုပ်ႇၵႂႃႇဢေႃႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။